မႂ်ႇသုင်ပီႈၼွင်ႉ ၸဝ်ႈပၼ်ႁႅင်းၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 28 3 လိူၼ် ပီ 2025 မီးတၢင်းသိုဝ်ႇႁူဝ်ၶေႃႈၶၢဝ်ႇ တပ်ႉၶိူင်ႈလူင်ၶွင်ႇသီႇသိုၵ်းမၢၼ်ႈ 344 ဢၼ်မီးႁိမ်းလွႆလင်ႇၵပႃႇ တိူင်းဢေႇရႃႇဝတီႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၵူၼ်းသိုၵ်းၶဝ် မွၵ်ႈ 40 ၵေႃႉ လႆႈလူႉတၢႆၵႂႃႇယဝ်ႉ တႃႇ 15 ၵေႃႉ လၵ်ႉပၢႆႈ။ လွႆလင်ႇၵပႃႇ ဢၼ်မီးႁိမ်းမႄႈၼမ်ႉငႃႈတႆး ၸႄႈဝဵင်းယေႇၵီႇ တိူင်းဢေႇရႃႇဝတီႇ ထုၵ်ႇသိုၵ်းရၶႅင်ႇ AA လႄႈ တပ်ႉႁူမ်ႈပွင်ၶဝ် လေႃႇတိုၵ်း ၽၢႆႇၶွင်ႇသီႇသိုၵ်းမၢၼ်ႈ လႆႈလူႉတၢႆၵႂႃႇ သမ်ႉ 40 ၵေႃႉ။ ဝၼ်းထီႉ 26 3 လိူၼ် ပီ 2025 ယၢမ်းႁူဝ်ၶမ်ႈ ပၢင်တိုၵ်းတီႈတိၼ်လွႆလင်ႇၵပႃႇ ၽၢႆႇၶွင်ႇသီႇသိုၵ်းမၢၼ်ႈ လႆႈလူႉတၢႆၵႂႃႇ သမ်ႉ 40 ၵေႃႉ။ တူဝ်တၢႆၶဝ်ၼၼ်ႉ ဢဝ်သူင်ႇၵႂႃႇ တၢင်းလႃႈၼမ်ႉမိၼ် ၵျူင်းပျေႃႇ ၸိူဝ်းၼၼ်ႉ ဝႃႈၼႆ။ သၢႆၶၢဝ်ႇသိုၵ်း လၢတ်ႈၼႄတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆးဝႃႈ တပ်ႉၶိူင်ႈလူင် 344 ဢၼ်မီးတီႈၵုင်းသီႇတႃႇၼၼ်ႉ တပ်ႉသိုၵ်းပိူၼ်ႈ ဢိူမ်ႈၸမ်မႃးတိၵ်းတိၵ်းယူႇယဝ်ႉ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝၢၼ်ႈႁိမ်းၸမ်တပ်ႉၶိူင်ႈလူင်ၸိူဝ်းၼၼ်ႉၵေႃႈ ႁၢင်ႈႁႅၼ်းတွၼ်ႈတႃႇတေပၢႆႈယူႇယဝ်ႉ။ တီႈလႃႈၼမ်ႉမိၼ်ၼႆႉၵေႃႈ ပိူၼ်ႈပိၵ်ႉဝႆႉၸူဝ်ႈၶၢဝ်း တင်းၵွၵ်းၵူၼ်းၶိၼ်းလႄႈ လႄႈ ၶွင်ႇသီႇသိုၵ်း လႆႈငိၼ်းသဵင်မၢၵ်ႇယူႇယဝ်ႉ ဝႃႈၼႆ။ ၶုၼ်သိုၵ်းလူင်သဵင်ယေႃႇ လၢတ်ႈၼႄဝႃႈ ၶွင်ႇသီႇသိုၵ်းမၢၼ်ႈ 30 ၵေႃႉ လႄႈ တင်းမၢတ်ႇၸဵပ်းၸိူဝ်းၼၼ်ႉ လႆႈဢဝ်သူင်ႇၵႂႃႇတီႈႁူင်းယႃသိုၵ်းမၢႆ 4 မီးတီႈပတဵင်ႇ ဝႆးဝႆးယဝ်ႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ယွၼ်ႉပိူဝ်ႈဝႃႈ ငဝ်းလၢႆးၵၢၼ်သိုၵ်း ဢမ်ႇၶႅမ်ႉယဝ်ႉလႄႈ ၵူၼ်းသိုၵ်းတပ်ႉၶိူင်ႈလူင်ၶွင်ႇသီႇသိုၵ်းမၢၼ်ႈၶဝ် ဢၼ်မီးတီႈသီႇတႃႇၵုင်းလႄႈ ဢၼ်မီးႁိမ်းၵျွင်းမုၼ်ၸဝ်ႈ ဢေးယိၵ်ႈတႃႇတေႃးယႃႉ ၼိူဝ်သဵၼ်ႈတၢင်းလူင် ၸိုင်ႈၵျီးယွႃႇ ပတဵင်ႇမူင်ႇယွႃႇ ၸိူဝ်းၼႆႉ ၶဝ်မႃးပႅပ်ႉယူႇယဝ်ႉ ဝႃႈၼႆ။ ဝၼ်းထီႉ 26 3 လိူၼ် ပီ 2025 ဝၢၼ်ႈဢၼ်မီးႁိမ်းၸမ်တပ်ႉၶိူင်ႈလူင်ၶွင်ႇသီႇသိုၵ်းမၢၼ်ႈ တီႈသီႇတႃႇၵုင်းၼၼ်ႉ လႆႈၵႂႃႇသူင်ႇပၼ်ၶဝ်ႈၽၵ်းၶဝ်သေဢမ်ႇၵႃး ပိူၼ်ႈမႃးဢဝ်ႁိူဝ်းမိၼ်ပွႆႇၵႂႃႇတီႈတပ်ႉၶဝ်ထႅင်ႈလႄႈ ၵူၼ်းမိူင်းၼႂ်းပိုၼ်ႉတီႈ ၸင်ႇလႆႈဢွၼ်ၵၼ်ဢွၵ်ႇပၢႆႈယဝ်ႉ ဝႃႈၼႆ။ တီႈသီႇတႃႇၵုင်းၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းသိုၵ်းမႃး 50 ၵေႃႉ ပၵ်းသဝ်းယူႇဝႆႉသေ တွၼ်ႈတႃႇတေႁပ်ႉတိုၵ်းၶိုၼ်းယဝ်ႉ ဝႃႈၼႆ။ ယွၼ်ႉပိူဝ်ႈဝႃႈ တပ်ႉၶိူင်ႈလူင်ၶွင်ႇသီႇသိုၵ်းမၢၼ်ႈ ဢမ်ႇၸၢင်ႈၶၢႆႉၵႂႃႇဝႆးဝႆး လႆႈၶၢႆႉၵႂႃႇၵမ်းဝၢၼ်ဝၢၼ်ၵူၺ်း။ မိူဝ်ႈထိုင်မႃးတီႈၵျွင်းမုၼ်ၸဝ်ႈ ဢေးယိၵ်ႈတႃႇတေႃးယႃႉၼၼ်ႉ ၵူၼ်းသိုၵ်းၶွင်ႇသီႇသိုၵ်းမၢၼ်ႈ 15 ၵေႃႉ လၵ်ႉပၢႆႈယဝ်ႉ ဝႃႈၼႆ။ ယွၼ်ႉပိူဝ်ႈဝႃႈ ငဝ်းလၢႆးၵၢၼ်သိုၵ်း ၽႅဝ်မႃးဝဵင်းၵုၼ်းၵေႃႉ ၸႄႈဝဵင်းဢိင်ႇၵပူဝ်ႇ ဝၢၼ်ႈၵမ်ႈၽွင်ႈ ဢၼ်မီးၼႂ်းၸႄႈဝဵင်းယေႇၵီႇ ၸိူဝ်းၼၼ်ႉၵေႃႈ လႆႈထုၵ်ႇပိၵ်ႉဢိုတ်းပႃး ဝႃႈၼႆ။ သိုၵ်းရၶႅင်ႇ AA လႄႈ တပ်ႉႁူမ်ႈပွင်ၶဝ် ပိုတ်ႇၼႃႈသိုၵ်း လေႃႇတိုၵ်းၶိုၼ်ႈမႃးႁၢဝ်ႈႁႅင်း တင်းဝဵင်းၵုၼ်းၵေႃႉ ၸႄႈဝဵင်းဢိင်ႇၵပူဝ်ႇ တိူင်းဢေႇရႃႇဝတီႇ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ပၢင်တိုၵ်းလၢမ်းမႃးထိုင် ဝၢၼ်ႈပၢင်မၢၵ်ႇလၢင်း ဢၼ်ယၢၼ်ၵႆၵၼ်တင်း 4 လၵ်း တီႈၽိုၵ်းသိုၵ်းၶွင်ႇသီႇသိုၵ်းမၢၼ်ႈ မၢႆ 5 ဝဵင်းၵုၼ်းၵေႃႉယဝ်ႉ ဝႃႈၼႆ။ ၸဝ်ႈသြႃႇဝၢၼ်ႈပၢင်မၢၵ်ႇလၢင်း တူဝ်ၼိုင်ႈ ဝဵင်းၵုၼ်းၵေႃႉ ၶႂ်ႈၸႂ်ႁဵတ်းသၢင်ႈၵျွင်းမၼ်းၸဝ်ႈ ၶၢဝ်းတၢင်း 4 ပီ တွၼ်ႈတႃႇတေပူၵ်းပွင် ပရႁိတ လုၵ်ႈဢွၼ်ႇၸိူဝ်းဢၼ်ၽၢၼ်ပေႃႈမႄႈ ဢမ်ႇမီးတီႈယူႇတၢင်းသဝ်းၸိူဝ်းၼၼ်ႉ မၼ်းၸဝ်ႈၵဵပ်းလဵင်ႉဝႆႉတင်းၼမ် ပဵၼ်ၸႂ်ဢမ်ႇလီၸွမ်းတႄႉယဝ်ႉ ၵိုင်ႉၵမ်ႉပဵၼ်သိုၵ်းပဵၼ်သိူဝ်မႃးၼင်ႇၼႆ။ ပေႃႈမႄႈၵူၼ်းမိူင်းႁူဝ်ဝၢၼ်ႈၵုၼ်းၵေႃႉ သင်ဝႃႈတေပၢႆႈၽေးသိုၵ်းၽေးသိူဝ် ပေႃးဝႃႈၼႆၸိုင် ယႃႇၵႂႃႇတၢင်းတလုတ်ႉထေႃႇ ပတေႃးၸီး ပၢင်မၢၵ်ႇလၢင်းၸိူဝ်းၼႆႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ပၢင်မၢၵ်ႇလၢင်း ပၢင်ယိုမ်းၶူပ်း ၵုင်းၶႃၵႆႇ ၵုင်းမၢၵ်ႇၽႃႈ ၵုင်းတႅမ်ႈလိၵ်ႈ လွႆၸိၼ်းၶဝ်ၸိူဝ်းၼႆႉ ငိၼ်းသဵင်မၢၵ်ႇသဵင်ၵွင်ႈဢွၼ်ႇယူႇယဝ်ႉ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈ လႆႈတူၵ်းသုမ်းဢဵၼ်ႁႅင်းသိုၵ်းၶဝ်တင်းၼမ် တီႈပႃႇႁဵဝ်ႈၵုင်းမၢၵ်ႇၽႃႈ ယွၼ်ႉပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် မႃးႁႅတ်ႉႁူဝ်ႁႅတ်ႉႁၢင်မၼ်းဝႆႉ ဝႃႈၼႆ။ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်သမ်ႉ ဢဝ်တပ်ႉၶိူင်ႈလူင် ၵႂႃႇပၵ်းသဝ်းဝႆႉ တီႈပၢင်ယိုမ်းၶူပ်းလႄႈ ၵုင်းတႅမ်ႈလိၵ်ႈ သေယိုဝ်းၸွႆႈ ပႃးၸဵမ်တပ်ႉတူဝ်လူၼ်းၶဝ်ၸိူဝ်းၼႆႉ ဢဝ်ၵႂႃႇလေႃႇတိုၵ်းယူႇယဝ်ႉ ဝႃႈၼႆ။ ပၢင်တိုၵ်းတီႈလွႆၼႃႇၵပႃႇ ၸႄႈဝဵင်းယေႇၵီႇ ပဵၼ်ႁၢဝ်ႈႁႅင်း ၽၢႆႇၶွင်ႇသီႇသိုၵ်းမၢၼ်ႈ ၸႂ်ႉႁိူဝ်းမိၼ် မၢၵ်ႇ Mi-17 Y-12 ၸိူဝ်းၼႆႉ ၵႂႃႇပွႆႇသႂ်ႇႁၢဝ်ႈႁႅင်းယူႇယဝ်ႉ။ ၵူၼ်းမိူင်းၸိူဝ်းဢၼ်ပၢႆႈၽေးသိုၵ်းၽေးသိူဝ် ၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ပိူၼ်ႈထတ်းႁၢဝ်ႈႁႅင်း ၵူဝ်ပႃး ၸုမ်းသိုၵ်းရၶႅင်ႇ AA လႄႈ PDF ၶဝ် ဝႃႈၼႆယူႇယဝ်ႉ။ ၶွင်ႇသီႇသိုၵ်းမၢၼ်ႈ ဢဝ်တပ်ႉၶိူင်ႈလူင်လႄႈ ႁိူဝ်းမိၼ်မႃးလေႃႇတိုၵ်း ႁိူၼ်းၵူၼ်းမိူင်းၼႆႉ ၵျွင်းမုၼ်ၸဝ်ႈၸိူဝ်းၼႆႉ ပေႃးပဵၼ်ၽဝ်ႇတဝ်ႈၵႂႃႇမူတ်းယဝ်ႉ ဝႃႈၼႆ။ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇႁိမ်းလွႆၼႃႇၵပႃႇၸိူဝ်းၼၼ်ႉ ဢမ်ႇပၼ်ဢွၵ်ႇတၢင်းၼွၵ်ႈသေ ၶွင်ႇသီႇသိုၵ်းမၢၼ်ႈၶဝ် မႃးႁႅင်းဝႆႉတင်းၼမ်သေဢမ်ႇၵႃး ယဝ်ႉၵေႃႈ ၵၢၼ်ၵုၼ်ႇၸိူဝ်းၼႆႉၵေႃႈ ၶၼ်မၼ်းၶိုၼ်ႈသုင်ၵႂႃႇတိၵ်းတိၵ်း ပရႃႇသီႇတမေႃး ၼိုင်ႈလုၵ်ႈၼႆႉၵူၺ်း ပေႃးလႆႈသိုဝ်ႉ 10,000 ယဝ်ႉ ဝႃႈၼႆ။ ၵဵဝ်ႇၵပ်းငဝ်းလၢႆးသိုၵ်းသိူဝ် တၢင်းတိူင်းဢေႇရႃႇဝတီႇ ဢမ်ႇပေႃးပိူင်ႈၵၼ်တင်းဝဵင်းၼွင်ၶဵဝ်။ ၶၢဝ်ႇငၢဝ်းၼႆႉ ဢဝ်မႃးတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆး။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၵႂႃႇတင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇတဵမ်ထူၼ်ႈ ၽႂ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။